မႂ်ႇသုင်ၶႃႈ မႃးႁူပ်ႉထူပ်းၸွမ်းၶႃႈ ၸွမ်ၶမ်းထႅင်ႈယဝ်ႉၶႃႈ။ ဢေႃႈၶႃႈ ၸွမ်ၶမ်းၶၢႆၶွင်ၼိူဝ်ဢွၼ်ႇလၢႆးၶႃႈၼႃႇ။ ၶၢႆၶူဝ်းတႆး ၶၢႆၶေႃႇလႃႇၵျႅၼ်ႇ ၶၢႆၼမ်ႉမၼ်းငႃးလမ်ၶႃႈ။ သင်ဝႃႈပီႈၼွင်ႉၶဝ်ၵေႃႉလႂ်သူၼ်ၸႂ်ၼႆၵေႃႈ ယႃႇလိုမ်းတွင်ႈတၵ်ႉထၢမ်မႃးလႆႈၶႃႈၼႃႇ။ ဢေႃႈၶႃႈ ၸိုဝ်ႈလၢၼ်ႉၸိုဝ်ႈႁွင်ႉဝႃႈ လၢၼ်ႉမွၵ်ႇၸမ်ၶမ်းသႃႇၼႆၶႃႈဢေႃႈ။ ဢေႃႈၶႃႈ ၸိုဝ်ႈလဵၼ်ႈၵေႃႈ ၸိုဝ်ႈႁွင်ႉဝႃႈ သႅင်ယိင်းထုင်ႉဢူးပဵမ်ႇၶႃႈ။ ယွၼ်ႉပိူဝ်ႈဝႃႈယူႇမိူင်းၵိုင်ၼႆၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ မႃးဢၢၼ်ႇလိၵ်ႈႁႂ်ႈလပ်းလီထႅင်ႈယဝ်ႉၼႆၶႃႈၼေႃႈ။ လိၵ်ႈဢၼ်ၼႆႉၵေႃႈ ပဵၼ်ၵႂၢမ်းသွၼ်ၶွင်ၸဝ်ႈၶုၼ်ႁေႃၶမ်း ၽူႈမီးၽူၼ်းဢတုၼ်းယတဵတ်ႈၼႆၶႃႈၼေႃႈ။ ဢေႃႈၶႃႈ ၸဝ်ႈၶုၼ်ႁေႃၶမ်း မိူင်းထႆး ပႃႇတီႇၵဝ်ႇၼႆၶႃႈၼေႃႈ။ ဢေႃႈၶႃႈ ဢမ်ႇပႂ်ႉၶၢဝ်းယၢမ်းႁိုင်ယဝ်ႉ ၵႂႃႇလဵပ်ႈႁဵၼ်းၸွမ်းၵၼ်ၶႃႈ။ ႁဵတ်းတၢင်းလီ တေလႆႈမီးတၢင်းယိူၼ်ႉၵၼ်ႈ။ ဢၼ်ၼႆႉ ၸွင်ႇႁဝ်းပႆႇယၢမ်ႈဢၢၼ်ႇတႄႉ ဢမ်ႇႁူႉဝႆႉၶႃႈၼေႃႈ။ မႃးဢၢၼ်ႇထႅင်ႈၵမ်းၼိုင်ႈၵေႃႈ ဢမ်ႇပဵၼ်သင်ၶႃႈၼေႃႈ။ လိုမ်းယဝ်ႉ။ လွင်ႈပူၵ်းပွင်တူဝ်ၵဝ်ႇၵေႃႈယဝ်ႉ လွင်ႈသၢင်ႈၸိူဝ်ႉၸၢတ်ႈဝၢၼ်ႈမိူင်းၵေႃႈလီ ဢမ်ႇၸႂ်ႈဝႃႈႁဵတ်းယဝ်ႉလႆႈၼႂ်းဝၼ်းလဵဝ် တေလႆႈၸႂ်ႉၶၢဝ်းယၢမ်း တေလႆႈမီးတၢင်းၶတ်းၸႂ် တေလႆႈမီးတၢင်းယိူၼ်ႉၵၼ်ႈ တေလႆႈမီးလွင်ႈၶၢမ်ႇၸုၼ်ႉ ဢၼ်လမ်ႇလွင်ႈသုတ်း ပဵၼ်လွင်ႈယိူၼ်ႉၵၼ်ႈ ဢမ်ႇဢေႃႈဢေႇ ဢမ်ႇၸေႃႉၸႄႉ ၼႂ်းလွင်ႈလီ။ လွင်ႈလီၼႆႉမၼ်းၸၢင်ႈလီမိူဝ်ႈ မၢင်ပွၵ်ႈၵေႃႈ မိူၼ်ႁၢင်ႈဝႃႈ ဢမ်ႇဢွင်ႇ ဢမ်ႇလိုဝ်းလင် တူၺ်းမိူၼ်ဝႃႈမၼ်းၶူၺ်ႈ။ ၵူၺ်းၵႃႈ တီႈတႄႉမၼ်း ၸဝ်ႈႁပ်ႉႁွင်းဝႃႈ ႁဵတ်းလီၼႆႉ ဢမ်ႇၶူၺ်ႈ ဢမ်ႇပဵၼ်ၵၢၼ်ၵူၼ်းလီ တေလႆႈမီးတၢင်းယိူၼ်ႉၵၼ်ႈ ၼႂ်းၶၢဝ်းၼႃႈ တိုၼ်းဝႃႈမီးၽွၼ်းလီတႄႉ ၶတ်းၸႂ်ႁဵတ်းလီမိူဝ်ႈၼႆႉ ၵူၺ်းၵႃႈ ပႆႇႁၼ်ၼမ်ႉတွၼ်းၽွၼ်းလီၵမ်းလဵဝ်ၵေႃႈ ယႃႇၽူမ်ႈသဵင်ႈၸႂ် ႁႂ်ႈသႂ်ႇၸႂ်ဝႃႈ မိူဝ်ႈၼႆႉႁဝ်းႁဵတ်းလီ ပႆႇဢွၵ်ႇၼမ်ႉတွၼ်း မိူဝ်ႈၽုၵ်ႈႁဝ်းတေသိုပ်ႇႁဵတ်းၵႂႃႇထႅင်ႈ လိူၼ်တေမႃးၵေႃႈ တေႁဵတ်း ၽွၼ်းလီၸင်ႇတေဢွၵ်ႇမႃး ပီတေမႃး ဢမ်ႇၼၼ် ထႅင်ႈ 2-3 ပီတၢင်းၼႃႈၼၼ်ႉယူႇၼႆၶႃႈဝႃႈ။ ဢေႃႈၶႃႈ လွင်ႈႁဵတ်းလီၼႆႉၵေႃႈ လူဝ်ႇလႆႈမီးတၢင်းယိူၼ်ႉၵၼ်ႈသေယဝ်ႉလႄႈ လူဝ်ႇလႆႈသိုပ်ႇၶတ်းၸႂ်ၵႂႃႇတိၵ်းတိၵ်းၼႆၶႃႈၼေႃႈ။ ဝၼ်းၼိုင်ႈဢမ်ႇဢွင်ႇၵေႃႈ ဝၼ်းၼိုင်ႈတေဢွင်ႇ၊ ဝၼ်းၼိုင်ႈဢမ်ႇၶိုၼ်ႈယႂ်ႇ ဝၼ်းၼိုင်ႈၵေႃႈတေၶိုၼ်ႈယႂ်ႇယူႇၼႆၶႃႈၼေႃႈ။ ဢေႃႈၶႃႈ သဵင်ႁႅင်းၸႂ်ၼႆႉပဵၼ်ၽေးၼႆၶႃႈဝႃႈ။ ၵူၼ်းႁဝ်းၼႆႉ ပေႃးဝႃႈသဵင်ႈႁႅင်းၸႂ်ၼႆ မၼ်းပဵၼ်ဢၼ်ႇတရႄႇတႄႉတႄႉ။ လွင်ႈသဵင်ႈႁႅင်းၸႂ်ၼႆႉ မၼ်းႁဵတ်းႁႂ်ႈလွင်ႈၵုမ်းထိင်းၸႂ်ဢေႇမၢင်မႃး သတိၵေႃႈဢေႇမႃး ယွၼ်ႉဝႃႈမၼ်းသဵင်ႈႁႅင်းၸႂ် ၸႂ်ၵေႃႈဢေႃႈဢေႇ။ လွင်ႈသဵင်ႈႁႅင်းၸႂ်ၼႆႉ မၼ်းႁႄႉၶႂၢင်တၢင်းလီၼႆၼမ်ၼႃႇ ယွၼ်ႉဝႃႈ မိူဝ်ႈယၢမ်းၼင်ႇၼၼ် တေဢမ်ႇမီးလွင်ႈၾၢင်ႉတူဝ် ယၢမ်းမိူဝ်ႈသဵင်ႈႁႅင်းၸႂ်ၵေႃႈ တေၸႂ်လဵၵ်ႉ ပေႃးၸႂ်လဵၵ်ႉၵေႃႈ တေၶိတ်းႁဵတ်းပၢႆႈ မၼ်းပဵၼ်မိုဝ်ႉၽွင်းဢၼ်ၸႂ်ပိုတ်ႇႁပ်ႉဢဝ်မဵဝ်းဢမ်ႇလီ တၢင်းဝူၼ်ႉဢမ်ႇလႆႈလွင်ႈၶဝ်ႈမႃးၼႂ်းၸႂ် ယွၼ်ႉဝႃႈ ၸႂ်ၽုင်ႉပိဝ် တူၺ်းလီလီ ၵူၼ်းၵေႃႉဢၼ်သဵင်ႈႁႅင်းၸႂ်ၼႆႉ တႆးၵေႃႉဢၼ်သဵင်ႈႁႅင်းၸႂ်ၼႆႉ မၢင်ပွၵ်ႈမၼ်းလၢတ်ႈလိတ်ႈလၢတ်ႈလူင်ၵႂႃႇ လၢတ်ႈဢီႈသင်ၵေႃႈ ဢမ်ႇႁူႉလၢႆးႁူႉၶေႃႈ မၢင်ပွၵ်ႈ သင်မီးၽႂ်မႃးၸူဝ်းႁဵတ်းသေမဵဝ်းမဵဝ်းၼႆ မၼ်းၸၢင်ႈၸႂ်ငၢႆႈသေ ပဵၼ်ၵူၼ်းႁၢႆႉၵႂႃႇလႆႈ ယွၼ်ႉဝႃႈမၼ်းႁဵတ်းၵႂႃႇလူၺ်ႈဢမ်ႇတၼ်းဝူၼ်ႉ ဢမ်ႇမီးသတိၼၼ်ႉယဝ်ႉၼႆၶႃႈဝႃႈၼေႃႈ။ ဢေႃႈၶႃႈ လွင်ႈႁႅင်းၸႂ်ၼႆႉၵေႃႈ လမ်ႇလွင်ႈၼႆၶႃႈၼေႃႈ။ သင်ဝႃႈ မီးၵေႃႉလႂ်ၵေႃႉၼိုင်ႈ တၢင်းတိုၵ်ႉႁႅင်းၸႂ်တူၵ်းယူႇႁႃႉ ဢမ်ႇၼၼ်ၵေႃႈ ဢမ်ႇမီးႁႅင်းၸႂ်ႁႃႉ ဢမ်ႇၼၼ်ၵေႃႈ မီးပိူၼ်ႈႁဵတ်းႁႂ်ႈၼမ်ႉၸႂ်မၼ်းႁႃႉၼႆ ဢၼ်ႁဝ်းယူႇၶၢင်ႈၶၢင်ႈၶဝ် ႁဝ်းၵေႃႈ လူဝ်ႇလႆႈမေႃပၼ်ႁႅင်းၸႂ်ၶဝ်ၼႆၶႃႈၼေႃႈ။ ယႃႇပေႁႂ်ႈၶဝ်သဵင်ႈႁႅင်းၸႂ်ၼႆၶႃႈၼေႃႈ။ ဢေႃႈၶႃႈ ၵူၼ်းမေႃပၼ်ႁႅင်းၸႂ် ပိူၼ်ႈၵေႃႈပဵၼ်ၵူၼ်းလီ ယဝ်ႉၵေႃႈပဵၼ်ၵူၼ်းတီႈမီးမဵတ်ႉတႃႇယႂ်ႇ ၼႆၶႃႈၼေႃႈ။ ဝၼ်းမိူဝ်းၼႃႈၵေႃႈ ပိူၼ်ႈၵေႃႈတေၶိုၼ်းမႃးပၼ်ႁႅင်းၸႂ်ႁဝ်း မိူဝ်ႈၽွင်းယၢမ်းႁဝ်းၸႂ်တူၵ်းၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ မႃးလဵပ်ႈႁဵၼ်းၸွမ်းၵၼ်ထႅင်ႈၶႃႈ။ ဝၢၼ်ႈမိူင်းလႄႈ ပဵၼ်ထႆး ပဵၼ်မိူၼ်ၽဝၵူၼ်းဢၼ်မီးတူဝ်လႄႈၸႂ် ၸိူဝ်ႉၸၢတ်ႈၼၼ်ႉ တႅၵ်ႈမိူၼ်တင်းၽဝၵူၼ်းႁဝ်း ဝႃႈတီႈတႄႉမၼ်း ၵူၼ်းႁဝ်းၼႆႉ မီးဝႆႉတူဝ်လႄႈၸႂ်တင်းသွင်ပိူင်ၼႆႉ ယူႇႁူမ်ႈၵၼ် ၽဵင်ႇပဵင်း ၸင်ႇပဵၼ်ၽဝဢၼ်ယူႇလႆႈ။ ပေႃးၽၢႆႇလႂ်ၽၢႆႇၼိုင်ႈၵွႆ ၽဝၵူၼ်းႁဝ်းၵေႃႈၵွႆ၊ ယွၼ်ႉဝႃႈထႅင်ႈၽၢႆႇၼိုင်ႈၵေႃႈ တေတႅၵ်ႇၵွႆၵႂႃႇၸွမ်း။ ၸိူဝ်ႉၸၢတ်ႈႁဝ်းၼၼ်ႉ မီးၽႅၼ်ႇလိၼ်လႄႈ ၵူၼ်းယူႇႁူမ်ႈၵၼ် ဢၼ်ၼႆႉပဵၼ်မိူၼ်တူဝ်တၢင်းႁူႉၽိင်ႈထုင်း တၢင်းယုမ်ႇယမ်လႄႈ လွင်ႈၽွမ်ႉၽဵင်ႇ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်။ ၸိူဝ်းၼႆႉႁွင်ႉဝႃႈ လွင်ႈပဵၼ်ထႆးဢၼ်ၼႆႉ ဢၼ်ၼႆႉပဵၼ်ၸႂ်ၸိူဝ်ႉၸၢတ်ႈထႆးႁဝ်း တၢင်ႇမၼ်ႈၵႅၼ်ႇသေ ယူႇမႃးလႆႈ ယွၼ်ႉမီးဝၢၼ်ႈမိူင်းလႄႈ မီးလွင်ႈပဵၼ်ထႆးတဵမ်ၶၢပ်ႈ။ ၵူၺ်းၵႃႈ သင်ဝႃႈလွင်ႈပဵၼ်ထႆးႁဝ်း လူႉၵွႆၵႂႃႇပႅတ်ႈၸိုင် ၸိူဝ်ႉၸၢတ်ႈၵေႃႈ တေလူႉၵွႆၵႂႃႇၸွမ်း။ ပေႃးလွင်ႈပဵၼ်ထႆးလႄႈ ၸိူဝ်ႉၸၢတ်ႈလူႉၵွႆယဝ်ႉ ပႅၵ်ႉသမ်ႉဝႃႈ ဝၢၼ်ႈမိူင်းလႄႈၵူၼ်း ယင်းတိုၵ်ႉၵိုတ်းယူႇသေတႃႉ တေဢမ်ႇမီးဢီႈသင်မႃးသွတ်ႇသၢၼ် ႁဵတ်းႁႂ်ႈႁူမ်ႈၵၼ်ယူႇလႆႈ။ မၼ်းၵေႃႈတႅၵ်ႇၺႅၵ်ႈလူႉလႅဝ်ၵႂႃႇ မိူၼ်ၼင်ႇ ဢင်ႇၵႃႇၵူႈၸိူဝ်းၼႂ်းတူဝ် လူႉလႅဝ်ၵႂႃႇ ႁင်းၽႂ်ႁင်းမၼ်း မိူဝ်ႈတူဝ်တၢႆ။ ထႅမ်တၢင်းႁူႉလႄႈ ပၵ်းပိူင်သႂ်ႇတူဝ်ၵဝ်ႇ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈဝၢၼ်ႈမိူင်း ဢမ်ႇဝႃႈႁဝ်းပဵၼ်တႆး ႁိုဝ် ႁဝ်းပဵၼ်ထႆး ႁဝ်းပဵၼ်ပီႈၼွင်ႉပဢူဝ်း ပီႈၼွင်ႉတဢၢင်း ပီႈၼွင်ႉဝႃႉ ပီႈၼွင်ႉဢီႈသင်ၵေႃႈ ၵႃႈယဝ်ႉ တီႈယူႇၼႂ်းဝၢၼ်ႈမိူင်းႁူမ်ႈတုမ် ၼႂ်းမိူင်းမၢၼ်ႈ ၼႂ်းမိူင်းတႆးၶႃႈၼေႃႈ။ သင်ဝႃႈမီးလွင်ႈၽွမ်ႉၽဵင်ႇၵၼ် လႆႈမေႃႁၵ်ႉၵၼ် ၼႂ်းဝၢၼ်ႈမိူင်းၵေႃႈ တေလီၵႂႃႇၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပီႈၼွင်ႉထႆး ၵႂၢမ်းသွၼ်ၶွင်ၸဝ်ႈၶုၼ်ႁေႃၶမ်းၵေႃႈ တႅၵ်ႈၼိုင်ႈၼႄ ဝႃႈပဵၼ်ၵူၼ်းထႆးၼႆၶႃႈၼေႃႈ။ ၵူၺ်းၵႃႈဝႃႈ ႁဝ်းၶိုၼ်းဢဝ်မႃးသွၼ်တူဝ်သွၼ်ၸႂ်ႁဝ်း ဢမ်ႇဝႃႈႁဝ်းတေပဵၼ်ၸဝ်ႈၶိူဝ်းဢၼ်လႂ်ၵေႃႈ ႁဝ်းဢဝ်ၵႂၢမ်းသွၼ်ဢၼ်ၼႆႉ မႃးသွၼ်တူဝ်သွၼ်ၸႂ်ႁဝ်းလႆႈယူႇၼႆၶႃႈၼေႃႈ။ ဢေႃႈၶႃႈ လုၵ်ႈဢွၼ်ႇထုၵ်ႇလီၶတ်းၸႂ်ႁႃတၢင်းႁူႉ ၽိုၵ်းႁႂ်ႈမီးပၵ်းပိူင်ႁူႉ ႁဵတ်ႇလႄႈၽူၼ် ႁူႉငဝ်ႈႁူႉပၢႆ ထႅမ်တၢင်းလၵ်းလႅမ်သႂ်ႇတူဝ်ၵဝ်ႇ ဢၼ်တၢင်းႁူႉလႄႈ လွင်ႈယူႇၵိၼ် ပၵ်းပိူင်ၼၼ်ႉ တေႁဵတ်းႁႂ်ႈ ဝူၼ်ႉထုၵ်ႇမႅၼ်ႈ ႁဵတ်းထုၵ်ႇမႅၼ်ႈ လၢတ်ႈထုၵ်ႇမႅၼ်ႈ။ လွင်ႈၼႆႉမၼ်းတေၸွႆႈႁႂ်ႈပဵၼ်ၵူၼ်းလွတ်ႈလႅဝ်းတဵမ်ၶၢပ်ႈၼႂ်းမိူဝ်းၼႃႈၼႆၶႃႈ။ မီးပၵ်းပိူင်လႄႈ တၢင်းၶတ်းၸႂ် ၸင်ႇသၢင်ႈတူဝ်လႆႈ။ တၢင်းၶတ်းၸႂ်ဢၼ်ဝႃႈၼၼ်ႉ ပဵၼ်လွင်ႈဢမ်ႇသုတ်းႁူၼ် တႃႇတေၽိုၵ်းတူဝ်ၵဝ်ႇ ဢမ်ႇသုတ်းႁူၼ် တႃႇတေပိုၼ်ၽႄႈတၢင်းႁူႉ ဢမ်ႇသုတ်းႁူၼ် တႃႇတေၸွႆႈပိူၼ်ႈ။ ဝိၼႄးဢၼ်ဝႃႈၼၼ်ႉ ပဵၼ်လွင်ႈမီးပၵ်းပိူင်ၼႂ်းတူဝ်ၵဝ်ႇ တွၼ်ႈတႃႇလိူၵ်ႈဢဝ်တၢင်းႁူႉမႃးၸႂ်ႉတိုဝ်းႁႂ်ႈမႅၼ်ႈတီႈပၵ်းပိူင်ၼႆ မၼ်းပဵၼ်ၵၢၼ်ထိင်းတူဝ်ၵဝ်ႇႁႂ်ႈယူႇၼႂ်းႁိၵ်ႇႁွႆး တွၼ်ႈတႃႇဢမ်ႇပၼ်လွင်ႈလူမ်ႉၸူမ်ၵိူတ်ႇၽုတ်းမီးမႃးၼႂ်းၽဝၸဝ်ႈၵဝ်ႇၼႆၶႃႈဝႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ႁဝ်းမႃးလဵပ်ႈႁဵၼ်းၵၼ်ႁွတ်ႈတီႈ 94 ၼႆၶႃႈၼေႃႈ။ ႁဝ်းၸင်ႇၵွႆႈမႃးဢၢၼ်ႇၸွမ်းၵၼ်ထႅင်ႈတွၼ်ႈ 95 ထႅင်ႈတွၼ်ႈတၢင်းၼႃႈၼႆၶႃႈၼေႃႈ။ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉ ၶႃႈမွၼ်းလႄႈၶိုၼ်းၼႆႉၵေႃႈ ယွၼ်းသူးႁႂ်ႈၵူႈၵေႃႉ ၼွၼ်းလပ်းၾၼ်လီလႄႈ ႁႂ်ႈမီးတၢင်းသိူဝ်းၸႂ် ႁႂ်ႈၵၢမ်ႇလီၵူႈၵေႃႉၶႃႈၼႃႈ။ သင်ဝႃႈႁဵတ်းၵၢၼ်ၵႃႉၵၢၼ်ၶၢႆမိူၼ်ၶႃႈယိင်းၼႆၵေႃႈ ယွၼ်းသူးႁႂ်ႈၵႃႉဢွင်ႇၶၢႆမၼ်းၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ ပၢႆႉပၢႆႉၶႃႈ။